လီဝႆႉၼၵ်း လွင်ႈၶဝ်ႈလွင်ႈၽၵ်းၵေႃႈ တူၺ်းႁႂ်ႈၵိုင်ႇတၢၼ်ႇ မေႃႈဢိၵ်ႇပၢၼ်ႇ ပေႇဝႆႉၼုၵ်ႈၵူၵ်းၶႆႈလမ် ပေႇဝႆႉၼုၵ်ႈၵူၵ်းၶႆႈလမ်ၼႆၼႃႇ။ မဵဝ်းသင်လီၵိၼ် ၽၵ်းသင်မီးဝီႇတႃႇမိၼ် ပၼ်လႆႈၵိၼ် လိုၼ်းႁၢႆ ၸၢႆးယိင်းၵႂၢင်ႈ ၵိင်ႇမိူဝ်ႈႁဝ်းၵေႃႈ ပဵၼ်ပီမီးပုၼ်ႈၽွၼ်း ႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလုၵ်ႈၸၢႆးလႄႈ ႁႃၵၢပ်ႈထူပ်းသုၵ်ႈ ၺႃးၵၢင်ၶၢမ်ႇမႃးၶေႃး။ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇ ၵႂၢမ်းလၢတ်ႈၸႃႉတေႃႇလုၵ်ႈ ထုၵ်ႇလႆႈ မီးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုတ်ႉထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႉၶဝ်ႈ လုၵ်ႈမိူဝ်းၶိုၼ်ႈႁဵၼ်း လဵၼ်ႈၸွမ်းၵေႃႉၸွမ်းသေ သူၵေႃႈပဵၼ်မႄႈလီ လႆႈၵဵမ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်း လုၵ်ႈၶုင်ယိပ်းႁွႆႈသိင်ႇ သေၵွႆႈမႄးယင်တႃႇၼႃႇ။ ၽွင်းသူဢၼ်ဢဝ်လုၵ်ႈၵဝ်ႇ လပ်းၼွၼ်း သွၼ်းသွၼ်းၶိုၼ်းလဵင်ႉ ၼၢႆးမိူင်းလူင်ယၢမ်းၶမ်ႈၼႆႉၵေႃႈ ၸၢႆးႁၵ်ႉပႆႁႅင်းၼွၼ်း ၼွၵ်ႈၼႂ်းၵႄႈႁိူၼ်းၼႃႈလင်ၼႆၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလပ်း ဝူၼ်ႉၶၢမ်ႈဝႃႈၵေႃႈ ႁဵၼ်းယုင်ႈယုင်ႈၸီႉ ၸုမ်ႇၶူပ်းလုၵ်ႈသွင်ႁႃႉ။ ၵၢင်ပၼ်သုမ်းသုမ်း ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမႅတ်ႉတႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉၸႂ် ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းတႃႇ ဝၼ်းလုၵ်ႈလၢင်း သၢမ်ပွၵ်ႈပွင် ယၢမ်းမိူဝ်ႈႁဝ်းပႆၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ႇၽူႈ သဵတ်ႈထူႇလူႇလွမ် ၸေးၸေး မႄႈၸၢႆးႁၵ်ႉ ယႃႇပွႆႇပၼ်ၼႃႈႁိူၼ်း ၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမႃးမွင်းမႃး။ တွင်းၼႃႈ တွင်းၼႃႈ မႄႈႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း တွင်းၼႃႈ တွင်းၼႃႈ မႄႈႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း။ ယၢမ်းမိူဝ်ႈမိူဝ်းၵႂႃႇၸၢႆးၵၢၼ် လၢတ်ႈၼႄတေႃႇၸိူဝ်းပေႃႈၵႃႉၵုၼ်ၸင်း ယႃႇၼင်ႈယႃႇသဵတ်ႈၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းယွၵ်ႇယိပ်းယုၵ်းယိပ်းယုၵ်းသေဝၢင်း။ ၼၢင်းဢိူၺ်း ၵူဝ်ပိူၼ်ႈၼႄသေ ၵႂၢမ်းယွႆႈၵွႆဢလၢင်း ႁိၵ်ႈၽုင်ၵုင်ႇသရေႇ ပေၵႆႉလဝ်ႈဢႅဝ်ႇ ၽႅဝ်လဵၼ်ႈႁိူၼ်း တႂ်ႈႁိူၼ်း ၼိူဝ်ၼၼ်ႉၼႃႇ။ တွင်းမၢႆသင်ၵမ်း ၶမ်းမေးၵေႃႈ ႁဝ်းႁပ်ႉယၢၼ်လူင် ဢမ်ႇတၢပ်ႈတူၵ်း သူၵေႃႈပေႃးႁူႉသုတ်းၼႃႇလႄႈ။ ၸိူဝ်းၸႃႉလၢင်းလုၵ်ႈတုၵ်ႉမႆႈ ၶႂ်ႈလႆႈငိုၼ်းၵေႃႈ ပၼ်ၽွင် ပၼ်ၵူႈဝၼ်းၵူႈဝၼ်း ၼွင်ႉပီႈပေႇထႃႇမူဝ်း လႃႇသဵင်ပၼ်ၼႃႇသဵင်ပၼ်။ လွင်ႈလွႆငိုၼ်းၸႂ်ႉငိုၼ်းၸၢႆႇ တၢင်းၽၢႆႇၶူဝ်ၵေႃႈ ႁၵ်ႉမီးပီႈ ဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းပဵၼ်ၽွင် ၸဝ်ႈလွင်ႈလႄႈ ယၢၼ်သိူင်ႇၼၢင်း ယွၼ်ႉတၢင်းတွၼ်ႈငိုၼ်းလႄႈၶမ်း ပီႈတမ်ယုၵ်ႉယဵပ်ႇ ဢၢၼ်ႇ ယၢၼ်လုၵ်ႈမေးႁၵ်ႉမႃး ႁိုင် မၢင်ပွၵ်ႈပေႃးမိူၼ် ၸုၵ်းၸိူဝ်းၸိူဝ်း မိူင်းတႄႉ။ သင်ဝႃႈဝၼ်းၼိုင်ႈ ႁႃလႆႈငိုၼ်းဢမ်ႇၶမ်း တဵမ်တဵင်ပေႃး လဝ်ႈၶျေႃးၵေႃႈ မီးႁၵ်ႉၸႂ် ၸင်ႇၶိုၼ်းပွၵ်ႈမိူဝ်းထိုင်ဝၢၼ်ႈၼေႃႈ။ သဵင်မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိူင်ႇၶွၼ်ႇ ယွၼ်ႉၵႂၢမ်းပိူၼ်ႈမႃး ဢုပ်ႇၶၢႆသိုဝ်ႉႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်ႇမူႇ ပိူၼ်ႈၶႂ်ႈယႃႉသေယုင်ႈၵဝ်ႇ လွင်ႈႁဝ်းၼၼ်ႉ မၼ်းမဝ်ပဵၼ်လွင်ႈပဵၼ်လၢႆး။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ လွင်ႈတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် သေၵူႈမဵဝ်းဢၼ်ၼႃႇ သေၵူႈမဵဝ်းဢၼ် လႄႈၼႃႇ လႄႈၼႃႇၼေႃႈ။ ၶႂ်ႈသုၵ်ႉႁဵတ်းပွႆႇပၢင်ႇ ၶႂ်ႈသၢင်ႈလၢင်ႉၵႂႃႇပွႆႇပိုၼ်ႉ ၶႂ်ႈၸဵဝ်းႁႂ်ႈၵၢၼ်ႉ ၶႂ်ႈၼၢၼ်ႈႁႂ်ႈလႅၼ်ႈ ၶႂ်ႈၵိၼ်ၼမ်ၵိၼ်ၵိင်ႇၵွႆႈ ၶႂ်ႈၵိၼ်ၼွႆႉၵိၼ်မႄႈမိုဝ်း ၶႂ်ႈၵိၼ်ၼမ်ၵွၼ်ႈၵႄႇ ၶႂ်ႈလႄႇလၢႆတီႈၸဵဝ်းလူင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိၺ်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိၺ်ႇၺႃႇ ၵူႈၵေႃႉၵူႈၵူၼ်း တၢင်ႇယိင်းလႄႈၸၢႆး တၢင်ႇထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ၵႃးၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ဢၼ်မီးသြႃႇသမႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၸိူဝ်ႉၸၢတ်ႈ မၼေႃးၵမ်ႇ မၢၵ်ႇႁူဝ်ၸႂ်တဵမ်လူၺ်ႈ မဵတ်ႉတႃႇတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝႄႈၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇၸၢင်ႈမႃးႁူႉႁၼ်ၸွမ်းမႂ်းၼႃႈ၊ ယၢမ်းၽွင်းၼၢင်းလႆႈၽၢၵ်ႇမႃးယၢၼ် ဢမ်ႇႁၼ်လႆႈပီႈမိူင်းႁိုင်မႃးယဝ်ႉၵူၺ်း၊ ႁူဝ်ၸႂ်တၢင်းႁၵ်ႉၼၢင်းဢမ်ႇလိုမ်းၸႂ်။ ပေႃးၵွၵ်းသင် ႁဝ်းၽၢတ်ႇယၢၼ်ၵၼ် ၵွပ်ႈမိူင်းတႆး တူၵ်းယူႇဝႆႉတႂ်ႈမိုဝ်းပိူၼ်ႈ၊ ၼင်ႇႁိုဝ်မိူင်းတႆးတေသဝ်းၽွင် လႆႈၽၢတ်ႇယၢၼ်မႃးယဝ်ႉ ၸၢႆးဢိူၺ်း။ ပူႇမွၼ်ႇႁဝ်းႁဵတ်းပၼ်မီးမႃးယဝ်ႉ မိူင်းတႆးၼႆႉဝႆႉတႃႇႁဝ်းသူ။ ႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႄႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆ ပိၼ်ႇလၢႆ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵႂၢမ်းလီ ၶွင်လီၶွင်မျၢတ်ႈ တီႈပဵၼ်ၽိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်တဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တၢင်ႇၵုမ်ႇၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ၊ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ၊ ၵုင်ႇၵုၼ်းမုၼ်ငဝ်း သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး မဝ်ၵႃး ၵဵဝ်ႇၸႃးၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ၵႃး ၵဵဝ်ႇၸႃးၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်းပႃႇရမီႇ ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် မဝ်ၵႃး ၵဵဝ်ႇၸႃးၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်းၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတိ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ၵႃး ၵဵဝ်ႇၸႃးၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ် ၸဵမ်မၼ်းသြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈသြႃႇလိပ်းသြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉၵိၼမေႃး သူၸဝ်ႈၵူႈတူၼ်ၵူႈပႃး သြႃႇယသေႉ သမႃး သြႃႇၸေႃးၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႈ သြႃႇဢၢႆ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢတ်ႉထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉထရသြႃႇ သြႃႇပမေႃးၵ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်းၵျၢမ်းဢၢင်ႈ ၵျၢမ်းယူတ်းၵျၢမ်းယႃ ၵႃႇထႃႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်မၼ်း 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်း ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈပဵၼ် 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ မဝ်ၵႃး ၵဵဝ်ႇၸႃးၽိတ်ႈပၢင်းႁွတ်ႈၽႅဝ်ပႃး ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီးၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ၵႃး ၵဵဝ်ႇၸႃးၽိတ်ႈပၢင်းဢဝ် ၸဵမ်မၼ်းတေႇၸႃႇဢႃႇယုင်ႇၵုင်ႇမုၼ် တီႈႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ ႁဵတ်းဢၢင်ႈသၢင်ႈပွင် ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းယဝ်ႉၼႆလႄႈ ၶႅၼ်းတေႃႈ ၸႂ်ၸဝ်ႈႁဝ်းၶႃႈ ၵုင်ႇၵုၼ်းမုၼ်ငဝ်း ပဵၼ်မႃးမျႃႉထဝ်ႈထွၵ်ႈ မႃးမျွၵ်ႈပၼ် ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 ၼႂ်းဝၼ်းလိုၼ်းသုတ်း လိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈၼၼ်ႉ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 10 ၶမ်ႈ ဝၼ်းမိူဝ်ႈၼႆႉ တေလႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးၵေႃႈယဝ်ႉ ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈၵေႃႈယဝ်ႉ သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေလႆႈၵူဝ်းၵႆႇ ၽႆးၸပ်းတဵၼ်းမႃးတႆႈ တေလႆႈသူးတွင်းတိူင်ႇ ဢထိထၢၼ်ႇ ဢမ်ႇဝႃႈသၼ်ႇတႃႉၵၢင်ၸႂ် ပၵ်းပိုင်ယိူင်းမၢႆ ၸမ်ၵႆႇတၢၼ်ႇလိူဝ်သေတႃႉၼႆၵေႃႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးႁႂ်ႈလႆႈဢဝ်ၼမ်ႉၵႂၢမ်း တီႈလႆႈသူးတွင်းတိူင်ႇ ဢထိထၢၼ်ႇၼၼ်ႉ ၵႂႃႇႁွတ်ႈပဵၼ်ႁူထွတ်ႈႁူမျၢတ်ႈ တေႃႇၸဝ်ႈႁဝ်းၶႃႈသေလႄႈ ႁႂ်ႈၸဝ်ႈႁဝ်းၶႃႈလႆႈၸႂ်ႉလူင်းမႃး ၵျွတ်ႇမျႃႉထွၵ်ႈမျွၵ်ႈပၼ် တၢင်းယူႇလီၵေႃႈယဝ်ႉ တၢင်းမၢၵ်ႈမီးၵေႃႈယဝ်ႉ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပၢတ်ႈထၼႃႇ လွင်ႈတၢင်းႁၵ်ႉတၢင်းပႅင်း တႃႇတီႈတေယူႇလူၺ်ႈၵၼ်ၵေႃႈယဝ်ႉ ပၢတ်ႈထၼႃႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးၵေႃႈယဝ်ႉ ပၢတ်ႈထၼႃႇ လွင်ႈတၢင်းႁၵ်ႉတၢင်းပႅင်း လွင်ႈတၢင်းမဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ၵူၼ်းႁဝ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈတဵမ်ထူၼ်ႈၸေးၸုင်ႇ ဢမ်ႇဝႃႈတၢင်းယူႇလီ တၢင်းမၢၵ်ႈမီး ၼႃႈၵၢၼ်ၼႃႈႁိူၼ်း သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၼၼ်ႉၵေႃႈ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၢၵ်ႈ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈသေလႄႈ ၸၢတ်ႈပၢၼ်ၵူၼ်းၵေႃႈ ႁႂ်ႈလႆႈသူးလူၼ်းမုၼ်ပျေႃႇ ႁႂ်ႈလႆႈၵျေႃႇလွင်ႈတႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅၼ်းတေႃႈ ႁႂ်ႈတၼ်းလႆႈပဵၼ် ပေႃႈၶၢမ်ႇမႄႈၸၢင်ႉ လူင်းဢလၢင်းဢွင်ႇလႂ်ၵေႃႈ မီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း တီႈလႆႈၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁႂ်ႈလႆႈၶိတ်းတူၵ်းသႂ်ႇ ၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၺႃးၵၼ် ၵွပ်ႈပိူဝ်ႈဝႃႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 ၼႂ်းဝၼ်းလိုၼ်းသုတ်းၶွင်လိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈၼၼ်ႉ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 10 ၶမ်ႈ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ လိူၼ် 12 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႄႈယိူင်းမၢႆ ပိူၼ်ႈလႄႇဢမ်ႇလီ တေၸႃႉႁဵတ်းႁႅၵ်ႈၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ပေႃးပဵၼ်လိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၼႆလႄႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႇသၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတေဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ဢေႃႈ။ ယဝ်ႉၵေႃႈ မိူဝ်ႈၼႆႉ မၼ်းမူၺ်ႉလွင်ႈ ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီဢမ်ႇလႄႇ တေၸႃႉႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ႁူပ်ႉထူပ်းၺႃးၽီၵိၼ်ၵူၼ်း။ မိူဝ်ႈၼႆႉ ဢမ်ႇလီတေၸႃႉ တႃႇဝုၼ်ႇပုၼ်ႈၽွၼ်း ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁပ်ႉလုၵ်ႈၵိၼ်ၸၢင်ႈ ယႃႇတိၵႃႇ ပီႈၼႆႉၼွင်ႉၼွင်ႉလႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီတေႃႇၵၼ် တေသုတ်းၶၢႆႉမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ်။ လွင်ႈၼႆႉ လီငိူင်ႉဝေႈဝႆႉၶႃႈ လွင်ႈၸႃႉၸိူဝ်းၼႆႉၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉလူင်းမိုဝ်းႁဵတ်းႁႅတ်ႈ တေလီတေမျၢတ်ႈ တေတူဝ်တေတွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးယဝ်ႉ တေလႆႈဢွင်ႇပွင်ႇဝႃႈ တေသုၵ်ႉၶၶျၢမ်းသႃႇ ယူႇလီမၢၵ်ႈမီးၵႂႃႇၼႃႈ တၢင်းႁိူဝ်ႈႁိူင်းပိူင်းသႂ် ၵွပ်ႈပိူဝ်ႈၶီႈတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇသူးတွင်းတိူင်ႇ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ တေၵႂႃႇၵပ်းသိုပ်ႇၸွမ်းၸႄႈတွၼ်ႈၸႃႉၸိူဝ်းၼႆႉ မိူဝ်ႈၼႆႉ သူးတွင်းတိူင်ႇ တုၵ်းယွၼ်းတေႃႇ ၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈၼေႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ႁဝ်းၵႂႃႇယွၼ်းတၢင်းၸွႆႈထႅမ်ပိူၼ်ႈၵေႃႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေး ႁိူၼ်းယေး ငိုၼ်းၶမ်း ၼမ်တႃး သီႇသူပ်းပႃး တေပဵၼ်ပုၼ်ႈၽွၼ်းလီၶႃႈ တေႃႇၽူႈလႂ်ၵူဝ်းၵႂၢႆႇၼပ်ႉယမ်ၶႃႈ။ လွင်ႈၽုၵ်ႇလွင်ႈသွမ်ႈမိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇၶႃႈ။ တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ်တီႈၽဵဝ်ႈ ယႃႇပေလိုမ်းၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ၼႂ်းႁႆႈၼႂ်းၼႃး တႃႇသေႇ 16 လႅမ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ပဵၼ်ဝၼ်းႁူဝ်ၶဝ်ႈ ၶႅမ်ႉၼႃႇၶႃႈ သူးတွင်းတိူင်ႇၶႃႈ။ ဢႃႇၼႃႇႁဝ်း ၵၢၼ်ဢုပ်ႉပိူင်ႇႁဝ်း ဢမ်ႇပဵၼ်ပုၼ်ႈၽွၼ်းလီ ၸူၵ်ႈလၢပ်ႈဢမ်ႇပေႃးၶႂ်ႈမီး မႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ၸူၵ်ႈလၢပ်ႈႁဝ်း ၼင်ႇႁိုဝ်တေယႂ်ႇ တေတူဝ်တေတွၼ်း တေၵႂၢင်ႈၼမ်ၵႂႃႇၼႃႈ ၶႅမ်ႉလီၼႃႇၶႃႈ။ သူးတွင်းတိူင်ႇ ဝႆႈၽြႃး ၼင်ႈၵမ်ႇမထၢၼ်း တေႃႇၼႃႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းႁိူၼ်း ၶႅမ်ႉၼႃႇဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ဝဵင်းၵဵင်းမႆႇၶႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၸိူဝ်းၸႃႉတေလႆႈၽိတ်ႈပၢင်းပုၵ်ႉၸေႃႇ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆမႁႃႇမဵတ်ႉတႃႇယႂ်ႇလူင် ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ တီႈဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ၸိူဝ်းၸႃႉဢဵၼ်ဢၢၼ်းတီႈတေ ပုၵ်ႉၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ လိူၼ် 12 မူၼ်း လိူၼ်မူၼ်းႁူၺ်ႇသုင်သုတ်း လိူၼ်မူၼ်းႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2569 ၼီႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇၶႃႈ 2119 ၼီႈ သၵ်ႉၵရဵတ်ႈပီတႆး ပီႈၼွင်ႉႁဝ်းၶႃႈၼေႃႈ။ လိူၼ် 12 ၵေႃႈ ပွင်ႇဝႃႈ လိူၼ်မူၼ်းႁူၺ်ႇလိုၼ်းသုတ်း လိူၼ်မူၼ်းႁူၺ်ႇသုင်သုတ်းယဝ်ႉမႃးၵႃႈ ပီၼႆႉ ႁူပ်ႉထူပ်းၺႃးပဵၼ်ပွၵ်ႈတႃႇႁူး ဝၼ်းပုတ်ႉၼႆလႄႈ ၽြႃးပဵၼ်ၸဝ်ႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈၸဝ်ႈႁဝ်းၶႃႈ တေၵျွႃႉမႃးၵျွတ်ႈ မႃးမျၢတ်ႈမႃးထွၵ်ႈ မႃးမျွၵ်ႇပၼ် ၸိူဝ်းၸႃႉၵူဝ်ယမ် ၼပ်ႉယမ်ယုမ်ႇယမ် ၼႂ်းတၢင်းၽွၼ်းလီၶွင်ၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵုတ်ႈ တေမႃးၵျွတ်ႈပႃး ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ပဵၼ်ပေႃႈပဵၼ်မႄႈ မႄႈပႃႈပေႃႈလုင်း ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး တေလႆႈၽိတ်ႈပၢင်း မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ပွၵ်ႈတႃႇႁူး ဝၼ်းပုတ်ႉတီႈ 5 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 12 မႂ်ႇၶိုၼ်ႈ 15 ၶမ်ႈ လိူၼ် 10 မူၼ်းၶႃႈ လိူၼ် 12 မႂ်ႇၶိုၼ်ႈ 15 ၶမ်ႈ လိူၼ် 12 မူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူဝ်ႈၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ ၵမ်ပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်းၶႃႈ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ဢွၼ်တၢင်းသုတ်း ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်း ဝၢၼ်ႈၶွင်ၽၢဝ်းၼိူဝ် ၵႂႃႇပုၵ်ႉၸေႃႇတီႈၼႃႈၵျွင်းဝတ်ႉၶွင်ၽၢဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ၽၢဝ်းၼိူဝ် ၸိုဝ်ႈလၢၼ်ႉဝႃႈ သီတႃႇၽွၼ်း ၶွင်မႄႈတိမ်ႇၶႃႈ။ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈလၢၼ်ႉသီတႃႇၽွၼ်း တီႈၸွမ်တွင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵဝ်ႇၼၼ်ႉ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပုၵ်ႉၸေႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူဝ်းမေႃး ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်းထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆးဢေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင် ပွင်ႇၸႂ်လီၶႃႈ။ ဢလူဝ်း တႆးၵေႃႉႁဝ်း ပိူၼ်ႈလႆႈပဵၼ် 18 လၢၼ်ႉ ပေႃႈၸေးလေး ပဵၼ်ဝႃႈပိူၼ်ႈပုၵ်ႈၸေႃႇတႆးမႃးတင်းႁိုင်ယဝ်ႉ ပိူၼ်ႈလၢတ်ႈႁဝ်း ပေႃႈၸေးလေး တေႃႇပေႃးႁဝ်းတွင်ႈထၢမ်ဝႃႈ ႁဵတ်းႁိုဝ်လႃႇ ထိုင်လႆႈၼင်ႇၼႆၼႆ ပိူၼ်ႈဝႃႈပိူၼ်ႈၵူဝ်းၵႆႇမႃးလႆႈ 9 ပီ ၸမ်တေ 10 ပီယဝ်ႉဝႃႈ ပေႃႈၸေးလေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မွင်ၵေႃႉၼႆႉၵေႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇၵဝ်ႇ မႃးသၢၼ်ၶတ်းႁႄႉၵင်ႈဝႆႉ ပိူၼ်ႈၸူဝ်းၵႂႃႇပုၵ်ႈၸေႃႇၵေႃႈဢမ်ႇၵႂႃႇ ဢမ်ႇလႆႈယူႇ ဢမ်ႇမီးငိုၼ်း မၼ်းပဵၼ်ၼင်ႇၼႆၶႃႈ။ ၸွင်ႇႁၼ်ၶႃႈၼႄႇ ၸိူဝ်းၸႃႉဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ႇၶၢဝ်သႂ် ၵွပ်ႈပိူဝ်ႈဝႃႈ ဢလၢင်းၵုသူဝ်ႇၵဝ်ႇ ၽွၼ်းလီၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈမီးၼမ် တၢင်းၵျၢင်ႉၵမ်လႆႈႁူပ်ႉထူပ်းၺႃးဢွၼ်တၢင်းပိူၼ်ႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီဢွၼ်တၢင်း ၸူမ်းၸွမ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင် မိူဝ်ႈလဵဝ် ပုၵ်ႈၸေႃႇၵူဝ်းၵႆႇ ၸမ်ဢိတ်းၼိုင်ႈ ၵႂႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ တီႈလဵဝ်ၵူၺ်းၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ်ၶႃႈ ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလီပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ဢေႃႈ ယွၼ်းလိုဝ်ႈၵႅပ်ႉၼိုင်ႈၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈၸေးလေး ဢၼ် လိူၼ်ၼႃႈၼႆႉ ပိူၼ်ႈႁွင်ႉလိူၼ်သင်ၶႃႈ ပေႃႈၸေးလေးၶႃႈ။ ပီႈၼွင်ႉတႆးႁဝ်း မိူဝ်ႈလဵဝ် တိုၵ်ႉယူႇၼႂ်း 12 မႂ်ႇယူႇၶႃႈ။ ဢေႃႈ 12 မႂ်ႇ ဢၼ်တၵ်းဝႃႈ 12 မႂ်ႇ တဵင်ႈၶိုၼ်းဝၼ်းထီႉ 5 ၼႆႉ မၼ်းပဵၼ်ဝၼ်းသင်ၶႃႈၼၼ်ႉ ပေႃႈၸေးလေး။ ဝၼ်းထီႉ 5 ဝၼ်းထီႉ 5 ပိူၼ်ႈႁွင်ႉဝႃႈ ဢၼ်ၼႆႉ လိူၼ် 12 မူၼ်းလုၵ်ႈ ဝၼ်းထီႉ 5။ 12 မူၼ်းၼႆႉလုၵ်ႈၼေႃႈ။ လိူၼ် 12 မူၼ်း ဝၼ်းထီႉ 5 ၼေႃႈ။ ဢေႃႈ ဝၼ်းထီႉ 6 ၵႂၢမ်းတႆးၼႆႉ တၵ်းဝၢတ်ႇႁႃႉ တုင်းသွမ်းၶႃႈ ပေႃႈၸေးလေးၶႃႈ။ ဢေႃႈ ဝၼ်းၼၼ်ႉ ၵႂႃႇၵျွင်းၶႃႈ။ ၵႂႃႇၵျွင်းၼႆႉ ၸိူင်ႉၼႆၶႃႈ။ ၼေႃႈ ၵႂႃႇၵျွင်းၼႆႉ ပွႆးၵထိၼ်ႇၼႆႉ တဵင်ႈၶိုၼ်းၶႃႈ ပေႃႈၸေးလေး ပိူၼ်ႈႁွင်ႉဝႃႈ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ မီးတၢင်းယူၼ်းပိူၼ်ႈႁဵတ်းၶႃႈ ပိူၼ်ႈႁွင်ႉဝႃႈ ဢုပၵုတ်ႈၶႃႈ ဢရႁၼ်ႇတ ဢုပၵုတ်ႈ တေမႃးတုင်းသွမ်းၼေႃႈ။ ပေႃးၼႂ်းဝဵင်းၵဵင်းမႂ်ႇ ယူႇၵဵင်းမႂ်ႇၼႆႉလုၵ်ႈ။ ဢေႃႈၶႃႈ မႅၼ်ႈယဝ်ႉၶႃႈပေႃႈ။ မုၼ်ၸဝ်ႈ ၸဝ်ႈသၢင်ႇပိူၼ်ႈဢွၵ်ႇမႃး မွၵ်ႈ 3 မွၵ်ႈ 2 မူင်းၵၢင်ၶိုၼ်းၼေႃႈ 2 မူင်း 3 မူင်းၸိူဝ်းၼႆႉ ၵၢင်ၼႂ်ၼၼ်ႉၼႃႇ မွၵ်ႈၵႆႇၶၼ်ၼႆႉလုၵ်ႈ။ ဢေႃႈၶႃႈ။ မွၵ်ႈၵႆႇၶၼ် ယူႇတၢင်းလႂ်လႃႇ ၵဵင်းမႂ်ႇၼႆႉလုၵ်ႈ။ ဢေႃႈ ယူႇတၢင်းလွႆသၵဵတ်းၼႆႉၶႃႈပေႃႈ။ လႆႈ လႆႈ လႆႈၶႃႈ။ ၼႃႇ ၶႃႈၵေႃႈ တေၶူတ်ႉလူင်းၼႂ်းၽဵတ်ႉ လႄႈၵေႃႈ ၶႃႈဝႃႈယူႇတီႈဝတ်ႉသတူၺ်း ၶႃႈဝႃႈ ဢေႈ လိူၼ်သင်ၵေႃႈ ၶႃႈၵေႃႈဢမ်ႇႁူႉၼႆၼေႃႈ ထၢမ်ပေႃႈၸေးလေးတူၺ်းၼႆၼေႃႈ။ ၼၼ်ႉၼႃႇ ဢမ်ႇႁူႉဢိတ်းၶႃႈ ပေႃႈၸေးလေးၶႃႈ။ ဢမ်ႇႁူႉ ထၢမ်ငၢမ်းႁႂ်ႈတႅမ်ႈလူးၼေႃႈ လုၵ်ႈၼေႃႈ။ ဢေႃႈၶႃႈ ပေႃႈ။ ယိၼ်းလီပၼ်ႁႅင်းၸႂ်လုၵ်ႈ ၵဵဝ်ႇၸႃးၼႂ်းၵၢၼ်သႃႇသၼႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇၼေႃႈ လုၵ်ႈၼေႃႈ။ ဢေႃႈၶႃႈ သႃႇထုၶႃႈပေႃႈ။ ယိၼ်းလီၸူမ်းၸွမ်း မႂ်ႇသုင်လုၵ်ႈ။ ဢေႃႈၶႃႈ သႃႇထုၶႃႈ။ သုင်ၶႃႈ။ ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ၶႃႈပဵၼ်လုၵ်ႈဝၼ်းတိတ်ႉၶႃႈ တေတႄႉတဵၼ်းၶႃႈ မႄႈတွင်ႇလႆႈၶႃႈၼႃႇ။ လႆႈလီၼႃႇ။ ဢေႃႈ ၶႅမ်ႉလီၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃဢေႃႈ။ ဢေႃႈၶႃႈ။ လုၵ်ႈၵေႃႈ ပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ပုၵ်ႈၸေႃႇတၢင်းၵၢတ်ႇၼႆႉ ဝၼ်းၼႆႉဢေႃႈ။ တီႈထွပ်ႉပႃႇပိူဝ်ႇၶႃႈၼႃႇ။ ဢေႃႈ မႅၼ်ႈယဝ်ႉၶႃႈ။ သူးတွင်းတိူဝ်ႉ ႁႂ်ႈယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတဵၼ်းၼႃႈ ၽိူၵ်ႇဢၵ်ႉၶႃႇ ႁႂ်ႈမီးဢၵျူဝ်းလၢပ်ႈပၼ်ၼႃႈ လုၵ်ႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယၢင်ႇတီႈၼမ်ႉမၢၵ်ႇၶွၼ်ႇ ပိူၼ်ႈႁဵတ်းၸေႈၶႃႈၼႃႇ။ ဢဝ်ၸေႈ ဢဝ်ၸေႈယဝ်ႉၵေႃႈ ဢဝ်မွၵ်ႇထႅင်ႈလူင် ယူဝ်းယူဝ်း ၽွၵ်ႉၽွၵ်ႉ ၽႅတ်ႉၽႅတ်ႉၶႃႈဢေႃႈ။ ဢေႃႈ။ ယၢင်ႇၶႃႈၼေႃႈ။ ဢေႃႈၶႃႈ လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းလီလုၵ်ႈ လုၵ်ႈ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ၶႃႈ ၶႂ်ႈယွၼ်းထၢမ်တူၺ်းပေႃႈဝႃႈ တေဢွၵ်ႇလူတ်ႉဝၼ်းလႂ်လီၼႆၶႃႈပေႃႈ။ မႄႈလဵင်ႉတၢင်းလႂ်လႃႇၼႆႉ။ ပဵၼ်ၼွင်ႉယူႇတၢင်းသၼ်ပၢၵ်ႇတွင်းၼႆႉဢေႃႈ။ တွင်းၵိူတ်ႇဝၼ်းသင်လုၵ်ႈ။ ၽူဝ်ၶႃႈတႄႉပဵၼ်လုၵ်ႈဝၼ်းၽတ်းဢေႃႈၶႃႈ ပဵၼ်လုၵ်ႈဝၼ်းပုတ်ႉဢေႃႈ။ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 လႄႈ ၸၼေႇ ဝၼ်းသဝ်တီႈ 1 ၼႃႇ။ ဢေႃႈၶႃႈပေႃႈ။ ယဝ်ႉၵေႃႈ တေဢဝ်သီသင်လႃႇလုၵ်ႈ။ ဢဝ်ပဵၼ်သီသင်လီၶႃႈပေႃႈၼၼ်ႉ။ ၵေႃႉၼိုင်ႈဝၼ်းပုတ်ႉ တေႃႇႁူႉဝၼ်းပုတ်ႉ ယဝ်ႉဝၼ်းသင်ထႅင်ႈၵေႃႈ ဝၼ်းၽတ်းၼေႃႈ။ ဢေႃႈ။ ၸႂ်ႉသီၶၢဝ် လေႃးလႅင်လႅင် လေႃးၶၢဝ်ၶၢဝ် ယူဝ်းယူဝ်း လႅင်ယူဝ်းယူဝ်း ဢဝ်သင်ၶႄႇၼႆႉ ၵႃးယႂ်ႇလုၵ်ႈ။ ဢေႃႈ ၵႃးယႂ်ႇၶႃႈပေႃႈ။ ၵႃးယႂ်ႇ ဢဝ်သီၶၢဝ်ၵေႃႈလႆႈလုၵ်ႈ သီၶၢဝ်ၵေႃႈလႆႈ သီမူၼ်ႇၼုမ်ႇၵေႃႈလႆႈၼႃႇ သီမိူၼ်ၼင်ႇမဵတ်ႉပျႃးၼၼ်ႉၼႃႇ။ ဢေႃႈ ဢေႃႈ။ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ သၼ်ပၢၵ်ႇတွင်းၼႆႉ။ ပုၵ်ႉၸေႃႇတီႈမႄႈဝၢင်းဢေႃႈ ၵေႃႈလႆႈပုၵ်ႉၸေႃႇမႃးမိူဝ်ႈဝႃးၵူၺ်းၶႃႈ။ ဢေႃႈ တီႈႁိူၼ်းပေႃႈၼွႆႉပၼ်ၼၼ်ႉၼေႃႈ။ ဢေႃႈ ဢေႃႈ။ ဢေႃႈၶႃႈ ယိၼ်းလီၸူမ်းၸွမ်း ႁၵ်ႉၵၼ် ပႅင်းၵၼ် မဵတ်ႉတႃႇယူႇလူၺ်ႈၵၼ် ၶိုၼ်ႈယႂ်ႇတူဝ်းတွၼ်း ယူႇလီမၢၵ်ႈမီးၵၼ်ၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင် ၸူမ်းၼမ်ၼမ်ၶႃႈ။ ၶႃႈ မႂ်ႇသုင်ၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈလုၵ်ႈ။ ဢေႃႈၶႃႈ လုၵ်ႈၶႂ်ႈ မိူၼ်ၼင်ႇဝႃႈ တေၶႂ်ႈထၢမ်ပေႃႈလဵင်ႉၸိူင်ႉၼႆ တေယွၼ်း မိူၼ်ၼင်ႇ ယွၼ်းတၢင်းၸဝ်ႈထႅမ်ပေႃႈလဵင်ႉၸိူင်ႉၼႆ တေလႆႈယွၼ်းဝၼ်းလႂ်ၶႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းသွၵ်ႉၵျႃႇၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းၼႆၼေႃႈ။ ဢေႃႈၶႃႈ။ မိူဝ်ႈၽုၵ်ႈၵေႃႈလႆႈလုၵ်ႈ မိူဝ်ႈၽုၵ်ႈၼေႃႈ။ မိူဝ်ႈၽုၵ်ႈၵေႃႈလႆႈ။ ဢေႃႈၶႃႈ။ မိူဝ်ႈၽုၵ်ႈလႆႈ။ မီးလၢႆးႁႅင်းလၢႆလၢႆၶႃႈ။ ပေႃးမီးလၽွႆး ဢဝ်လၽွႆးၵိုၵ်းၼိူဝ်ႉၵိုၵ်းတူဝ် မီးၽယွင်းတႃၽယွင်းပႃးၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇ။ ယူႇတၢင်းပုင်ႇၶႅမ်ဢေႃႈ။ ပုင်ႇပႃႇၶႅမ်ၶႃႈၼေႃႈ။ ဢေႃႈၶႃႈ။ ဢွၼ်တၢင်းတီႈတွၵ်ႇ ဢွၵ်ႇႁိူၼ်းၵေႃႈ ဝႆႈၽြႃး ယဝ်ႉၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈၶႃႈ။ မိူဝ်ႈလဵဝ် ပုၵ်ႉၸေႃႇတဵၼ်းတီႈလႂ်လႃႇ ပုင်ႇပႃႇၶႅမ်ၼႆႉ။ ဢေႃႈ ပုင်ႇပႃႇၶႅမ်ၶႃႈ။ ဢေႃႈ တီႈဝဵင်းပုင်ႇပႃႇၶႅမ် ႁိူၼ်းၼွင်ႉၼၢင်းလမ်ၶဝ်ၼေႃႈ။ ဢေႃႈၶႃႈ ႁိူၼ်းၼွင်ႉၼၢင်းလမ် ပီႈလမ်။ လီလီၶႃႈ ယူႇလီၵိၼ်ဝၢၼ်ၼႃႇ ၵၢၼ်ၶိုၼ်ႈယႂ်ႇတူဝ်းတွၼ်းၼႃႇ။ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢမ်ႇၸၢင်ႈမႃးႁူႉႁၼ်ၸွမ်းမႂ်းၼၢင်း ယၢမ်းၽွင်းၸၢႆးလႆႈၽၢတ်ႇမႃးယၢၼ် ဢမ်ႇႁၼ်လၢႆပီမိူင်းႁိုင်ၼႃႇယဝ်ႉ ႁူဝ်ၸႂ်တၢင်းႁၵ်ႉၸၢႆးဢမ်ႇလိုမ်းမႂ်း ဢေႃႈ ၵွပ်ႈသင် ႁဝ်းၽၢတ်ႇယၢၼ်ၵၼ် ၵွပ်ႈမိူင်းတႆး တူၵ်းယူႇဝႆႉတႂ်ႈမိုဝ်းပိူၼ်ႈ ၼင်ႇႁိုဝ်မိူင်းတႆးတေသဝ်းၽွင် လႆႈၽၢတ်ႇယၢၼ်မႃးယဝ်ႉ ၼွင်ႉဢိူၺ်း။ ၽူႈမွၼ်းႁဝ်းႁဵတ်းပၼ်မီးမႃးယဝ်ႉ မိူင်းတႆးၼႆႉဝႆႉတႃႇႁဝ်းသူ ယူႇတီႈလွႆမုင်ႈမိူင်း တူၺ်းႁၼ်ငဝ်း ဢေႃႈ မႄႈမိူင်းတႆး ႁွင်ႉႁႃႁဝ်းယဝ်ႉ။ ၼၢင်းၼွင်ႉလဝ်ႈ ပေႃႈသိင်ႇႁၵ်ႉႁဝ်း ယႃႇၵဝ်းၼႃႈ ၼၢင်းဢွၼ်ႇၵေႃႈ ၸၢႆးတၢမ်ၸႂ် ႁႂ်ႈယၢၼ်ၽႂ်ၵေႃႈ ယႃႇဝႆႉၸႂ် ၸင်ႇတေႃႇၵၼ်ၼႃႈ ၼၢင်းၼွင်ႉဢိူၺ်း။ ဢမ်ႇႁိုင်ဝၼ်းၼိုင်ႈ ထိုင်တႆးသဝ်းၶေႃ ပေႃးၸၢႆးႁဝ်းၶိုၼ်းဝၢႆႇမႃးထိုင် ၵမ်းဢေႃႈ ၶႃႈ။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်မုၼ် တၢင်ႇၵေႇၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ပုၼ်ႈၽွၼ်း တဵၼ်းဢၢင်ႈပိူၵ်ႇဢၢင်ႈၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်တၢင်းယူႇလီ တၢင်းမၢၵ်ႈမီးမဝ်ႇၵႃႈ တၢင်းၵျူဝ်းၸႃး တီႈၽတ်ႉထၼႃႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေလႆႈယူႇလူၺ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ၼႂ်းၸၢတ်ႈပၢၼ်ၵူၼ်း တေလႆႈၵျၢင်ႉလီ ၵမ်လီ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈႁဝ်းတေႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းၶႆႈ ႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈလႆႈၸႂ်ႉၸမ်ႁပ်ႉၶမ်ႈဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈတၼ်းလႆႈပဵၼ် ပေႃႈၶမ်းမႄႈၸၢင်ႉ လူင်ဢလၢင်းလွင်ႈလႂ်ၵေႃႈ လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း လႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ သၽႃႇဝၸၢတ်ႈပၢၼ်ၵူၼ်း ၸိူဝ်ႉၶိူဝ်းတႆးၸွမ်းၵၼ် ႁူဝ်ယႃႇပေႁိူတ်ႈ ႁၢင်ယႃႇပေႁႂ်ႈႁႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ မီးယဝ်ႉမီးထႅင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၼေႃႈ ပီႈၼွင်ႉမိူင်းထေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇပိုတ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ၵထိင်ႇၶိၼ်း ၵျွင်းပဵင်းလူင် ၵထိင်ႇၶိၼ်း ပႃႇတီႇ 7 ပွၵ်ႈတီႈ 7 ပိူၼ်ႈတေႁဵတ်းၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 5 လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ လိူၼ် 12 မူၼ်းၼႆႉၶႃႈ။ ၶပ်ႉမၢႆၵေႃႈ တေမီးၵၢင်ၼႂ်တဵမ်ၸဝ်ႉ တေႃႇပေႃးထိုင်ၵၢင်ဝၼ်းတဵင်ႈ ဝၢႆးသေ သုင်းသွမ်းဝၼ်း ၵိၼ်ၶဝ်ႈဝၼ်းယဝ်ႉၵေႃႈ ပၢင်ပွႆးၵေႃႈ တေယဝ်ႉယႃႇၶေႉၶႄႇၵႂႃႇ ၼႂ်းပီၼႆႉတႄႉ လွင်ႈမူၼ်ႈလွင်ႈပျေႃႇ လွင်ႈၵျွၵ်ႉလွင်ႈၵႃႈ ပိူၼ်ႈၵေႃႈတေလႆႈငိူင်ႉဝႄႈဝႆႉသေလႄႈ ၵူၺ်းၼႃႇ လဵပ်ႈၶူဝ်းလူႇ ပိူၼ်ႈၵေႃႈတေမီးယူႇၶႃႈၼေႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇၶႃႈ ယွၼ်းၽိတ်ႈပၢင်းမွၵ်ႇလၢတ်ႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ပဵၼ်ၸဝ်ႈတႃႇၼသင်ႇၵၢၼ်း ပဵၼ်ၸဝ်ႈတႃႇၼလူႇၶူဝ်းလူႇ ပဵၼ်ၸဝ်ႈတႃႇၼၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၵပ်းသိုပ်ႇမိူဝ်းတီႈၵျွင်းပဵင်းလူင် တီႈၸဝ်ႈၶူးၸေႃးလႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းၽေး သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်ႇတေႃးတေႃး ပီႈၼွင်ႉဝဵင်းႁႅင်ၶႃႈ သႅင်ႇၼွင်ႉၼၢင်းၽေး ပိူၼ်ႈတေယႃႉၸူဝ်ႈၵႅပ်ႉၸူဝ်ႈၵမ်း ပိူၼ်ႈတေႁဵတ်းႁိူၼ်းမႂ်ႇ ပိူၼ်ႈတေႁဵတ်းသႅင်ႇမႂ်ႇပိူၼ်ႈၶႃႈ။ ပိူၼ်ႈတေယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်းၼၼ်ႉၶႃႈၼႃႇ ပီႈၼွင်ႉႁဝ်းၶႃႈ။ ပေႃးၵႂႃႇတီႈၵဝ်ႇၺႃးၼႆၼေႃႈ ၵွပ်ႈပိူဝ်ႈဝႃႈ ပိူၼ်ႈတေယႃႉသႅင်ႇယႃႉႁိူၼ်းပိူၼ်ႈသေလႄႈ ပိူၼ်ႈတေႁဵတ်းမႂ်ႇ ၼႂ်းၽွင်းယၢမ်းလိူၼ် 12 ၼႆႉ ပီႈၼွင်ႉႁဝ်းၶႃႈ တေၸႂ်ႉၶၢဝ်းတၢင်းယူႇ 3-4 လိူၼ် 4-5 လိူၼ် မွၵ်ႈၵႃႈၼၼ်ႉၼေႃႈ။ ယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း တီႈတေဝဵင်းႁႅင်ၵဵင်းမႆႇၼႆႉၶႃႈဢေႃႈ။ သႅင်ႇၼွင်ႉၼၢင်းၽေး သႅင်ႇဢိင်ၽိမ် ဢေႃးရဝၼ်းဢေႃႈ။ ယဝ်ႉၵေႃႈ ပီႈၼွင်ႉၸိူဝ်းၸႃႉယူႇတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ။ ဢလူဝ်း မိူဝ်ႈၽုၵ်ႈတေတႆႈၵၢင်ၼႂ်တဵမ်ၸဝ်ႉဢေႃႈ ပေႃႈၸေးလေး မိူဝ်ႈၼႆႉဢမ်ႇတၼ်းလႆႈတႆႈၶႃႈ လႆႈၶႃႈ။ မိူဝ်ႈၽုၵ်ႈၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၼႆႉ ပုၵ်ႈၸေႃႇလႆႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၼႂ်းဝၼ်းၸၼေႇ ဝၼ်းသဝ် တီႈ 1 တေငဝ်းၶဝ်ႈၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 11 မႂ်ႇၶိုၼ်ႈ လိူၼ် 12 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီၼႆလႄႈ ပိူၼ်ႈလႄႇၵၼ်ၼုင်ႈၶူဝ်း ၶူဝ်းလဵင်းသီၶဵဝ်လႄႈ ပိုင်ႈမၢၵ်ႇၸွၵ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီမူၼ်ႈထဝ်ႈမူၼ်ႈၼုမ်ႇ သီလမ်ဝႃႈ သီသွမ်ႇထဝ်ႈသွမ်ႇၼုမ်ႇဝႃႈ သီၵမ်ႇထဝ်ႈဝႃႈ သီလႅင် သီၶွင်ႇ သီၶမ်း သီလိူင် ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶျႃႇ ႁဵတ်းၶႅင်ၸလမ် ယူႇၼႂ်းၸႂ်သေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းၸၼေႇဝၼ်းသဝ် ၵႂႃႇႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင်ဝႃႈ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၵႃႉၵႂႃႇၶၢႆဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ပေႃးၺႃးဝၼ်းၸၼေႇဝၼ်းသဝ်ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈလုင်းသလေးၶႃႈ။ ၶႃႈၶႂ်ႈထၢမ်တူၺ်း ၵူၼ်းဝၼ်းဢႃးတိတ်ႉ တင်းၵူၼ်းဝၼ်းၵျၢတ်ႉတေးၼႆႉ သိုဝ်ႉလူတ်ႉၶိူင်ႈ တေလႆႈဝၼ်းသင်ၶႃႈ။ ဢဝ်လၢႆလမ်းလႃႇ မႄႈလဵင်ႉ။ လမ်းလဵဝ်ၶႃႈ။ လမ်းလဵဝ်ၼေႃႈ။ မေႃႇတေႃႇသၢင်ႇၶႄႇ သိုဝ်ႉဢဝ်သီၶၢဝ် သီလႅင် လႅင်လေႃးၶၢဝ် ၶၢဝ်လေႃးလႅင် လႅင်ယူဝ်းယူဝ်း ၶၢဝ်ယူဝ်းယူဝ်း ၶႅမ်ႉၼႃႇ ယႃႇပေမီးသွမ်ႇထဝ်ႈသွမ်ႇၼုမ်ႇၼေႃႈ။ သိုဝ်ႉ ၶႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 ၼႆႉ လႆႈလီၼႃႇၼႃႇ။ ၶႃႈ။ သိုဝ်ႉၼႂ်းၽွင်းယၢမ်းၶႄႇၵၢင် 8 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈၼႆႉၼေႃႈ။ ဢေႃႈ။ ယူႇတၢင်းလႂ်ၶႃႈလႃႇ။ လမ်းပၢင်းၶႃႈ။ လမ်းပၢင်းဝၢၼ်ႈလႂ်။ လမ်းပၢင်းယူႇဝၢၼ်ႈသၢင်ၼွင်ဝူင်းၶႃႈ။ ယူႇႁိုင်ယဝ်ႉၼႄႇ။ 10 ပီပၢႆယဝ်ႉၶႃႈ။ လူဝ်ႇ မႄႈလဵင်ႉ ၸႃႇတိမိူင်းလႂ်လႃႇၼႆႉ။ ၸႃႇတိတၢင်းတွင်ႇၵျီးၼၼ်ႉၶႃႈ။ ဢေႃႈ ပီႈၼွင်ႉတွင်ႇၵျီးၼေႃႈ။ ဢေႃႈၶႃႈ။ လႆႈလီႁဵတ်းတေႃႇၵေႃႈ မၢၼ်ႇလုၵ်ႈလၢၼ် ဝၢင်းငၢႆႈထွမ်ႇၵႂၢမ်း လူင်းဢလၢင်းၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပိူၼ်ႈပူႇၸေႃႇၵၼ်တီႈလႂ် ပီႈၼွင်ႉလမ်းပၢင်းၼႆႉ။ ပူႇၸေႃႇတီႈ ပုၼ်ႈၽွၼ်းၶႃႈ ဝၢၼ်ႈမေႃႈၶႃႈ။ ဢေႃႈ တီႈဝၢၼ်ႈမေႃႈၼေႃႈ ၵေႃႈ ဢေႃႈ လုင်းၽွၼ်း ၶႃႈ မႄႈပႃႈၸၼ်ၼၼ်ႉၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ႁဵတ်းတေႃႇၵေႃႈ မၢၼ်ႇၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ လႆႈယူႇၶႃႈၼေႃႈ ဝၼ်းၵျၢတ်ႉတေးၼေႃႈ ဢဝ်ၼမ်ႉယူႇၶႃႈၼေႃႈ။ လႆႈ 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 လႆႈၶႃႈ သိုဝ်ႉလႆႈၼေႃႈ။ သီၶၢဝ် သီလႅင်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ ဢေႃႈ ဢေႃႈ ဢေႃႈ။ မႂ်ႇသုင် ယိၼ်းလီၸူမ်းၸွမ်းလုၵ်ႈ။ ၶႃႈ ယိၼ်းၸူမ်းၶႃႈ။ ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈၸေးလေးၶႃႈ။ ဢေႃႈၶႃႈ။ ၶႂ်ႈထၢမ်တူၺ်း လုၵ်ႈသၢဝ်ၶႃႈၼႆႉ မၼ်းၵႂႃႇယူႇၸွမ်းၽူဝ်မၼ်းလႄႈ ဢမ်ႇၶႂ်ႈမႃးႁႃလုၵ်ႈ၊ လုၵ်ႈမီးသၢမ်ၵေႃႉ ဢမ်ႇၶႂ်ႈမႃးယူႇၸွမ်းမႄႈ ဢမ်ႇၶႂ်ႈမႃးႁႃလုၵ်ႈ ဢမ်ႇၶႂ်ႈမႃးၵွင်ႈမႃးၵၢႆမႄႈမၼ်းဢေႃႈ။ မၼ်းၵႂႃႇဢဝ်ၽူဝ်လႄႈ ၽူဝ်မၼ်းၼၼ်ႉပဵၼ် ၸိုဝ်ႈဝႃႈဢၢႆႈမိူင်းဝႃႈ လုၵ်ႈၶႃႈၼႆႉ သမ်ႉပဵၼ်ၼၢင်းထုၼ်းၼီႇၼႆၶႃႈဢေႃႈ။ လုၵ်ႈႁဝ်း လုၵ်ႈယိင်းႁဝ်း ဝၼ်းဢီႈသင်လႃႇ။ ပဵၼ်ဝၼ်းသဝ်ၶႃႈ။ ၸၼေႇ ဝၼ်းသဝ် ဢသၢၵ်ႈမၼ်းၵႃႈႁိုဝ်ဢေႃႈ။ 36 ၶႃႈ။ 36 ယဝ်ႉ ဢၼ်ၼႆႉပဵၼ်ပေႃႈသိုပ်ႇၶဝ်ၼႄႇ။ ၼႆႉပဵၼ်ပေႃႈသိုပ်ႇၶႃႈ။ ပဵၼ်ပေႃႈသိုပ်ႇ ၶဝ်ယူႇၸွမ်းၵၼ်မႃးႁိုင်ယဝ်ႉၼႄႇ။ ယူႇလႆႈ 2 လိူၼ်ပၢႆၵူၺ်းၶႃႈ။ ပႃႇၸူမ်းၼမ်ႉမႂ်ႇယူႇၼေႃႈ။ ဢေႃႈၶႃႈ။ ယဝ်ႉၵေႃႈ လုၵ်ႈမၼ်းမီးသၢမ်ၵေႃႉ ဢဝ်မႃးပွႆႇဝႆႉပၼ်မႄႈမၼ်းတင်းသဵင်ႈ။ ဢေႃႈၶႃႈ ဢေႃႈၶႃႈ လုၵ်ႈမၼ်း ၵူၼ်းလႆႈ 17 ၵူၼ်းလႆႈ 13 ၵူၼ်းလႆႈ 12 ၶႃႈဢေႃႈ။ ယဝ်ႉ ၸွင်ႇမၼ်းသူင်ႇငိုၼ်းပၼ်ႁိုဝ်။ ဢမ်ႇသူင်ႇၶႃႈ တမ်းမႃးၵၢႆႁဝ်းဢဝ်ၼႆ။ ယဝ်ႉ တီႈၵပ်းသိုပ်ႇမၼ်း မၼ်းဝႃႈႁိုဝ်လႃႇ။ မၼ်းတိုၼ်းမႃးယဝ်ႉဢေႃႈ မၼ်းမႃး မႃးၵွင်ႈမႃးၵၢႆႁဝ်းဢဝ်ၼႆ။ လႆႈ ၵပ်းသိုပ်ႇမၼ်းၸွင်ႇလႆႈ။ လႆႈၶႃႈဢေႃႈ လႆႈဢေႃႈ။ ယဝ်ႉ မၼ်းဝႃႈႁိုဝ်လႃႇ။ မၼ်းဝႃႈမၼ်းမီးငိုၼ်းမႃးပၼ်ဝႃႈၼႆဢေႃႈ ၽူဝ်မၼ်းသမ်ႉ လီၵိၼ်လဝ်ႈဢေႈ လီႁေၵိၼ်လဝ်ႈႁေ ၵိၼ်ပူႇႁေ လီၼႆႉ ႁဵတ်းၵၢၼ်ႁဵတ်းငၢၼ်းဢေႃႈ မၼ်းသမ်ႉမီးငိုၼ်းၼၼ်ႉၵႃႈ ပေႃးၵႂႃႇတၢင်းလႂ်သမ်ႉၶႅၼ်းမီးၼၼ်ႉဢေႃႈ။ ထူၼ်ႈၼေႃႈ ၼေႃႈ။ ၼၼ်ႉၼႃႇ ထူၼ်ႈၼေႃႈ။ ဢေႃႈၶႃႈ ၵမ်းထူဝ်းမႃးထႅင်ႈၼႃႈ ၵမ်းတေတူၺ်းပၼ်ၼေႃႈ။ ဢေႃႈၶႃႈ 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 ၶႃႈ မႂ်ႇသုင်ၶႃႈ ၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ႁဝ်းထုၵ်ႇလႆႈၽွမ်ႉၵၼ်ၵႂႃႇ သိင်ႇဢၼ်မိူဝ်ႈယၢမ်းၼႆႉ ႁဝ်းမၼ်းႁႅင်းသင်ပေႃး ၼင်ႇႁိုဝ်ၶိုၼ်းလႆႈသမ်ႉတေၶိုၼ်း ၼင်ႇႁိုဝ်မိူင်းတႆးသမ်ႉတေသႃႇ ၶၢတ်ႇႁၢၼ်တႃႇၼုမ်ႇၶၢႆ ၸၢႆးယိင်းတႆး ႁႂ်ႈၶပ်ႉမိူင်းတႆး ၸၢႆးယိင်း ၸၢႆးယိင်း ၽွမ်ႉၵၼ်ၶပ်ႉၸႂ်ၵႂႃႇ ၶပ်ႉဢိူၺ်းၶုၼ်သၢဝ် ၸိူဝ်းႁဝ်းၵူၼ်းၼုမ်ႇႁၢႆး ၸၢႆးယိင်းဢိူၺ်း ၽွမ်ႉၵၼ်ၶပ်ႉၸႂ်ၵႂႃႇ ၶႂ်ႈၸႂ်ထိုင်မိူင်းႁဝ်း ဢေႃႈ မုၼ်မၢႆၸၢႆးယိင်းဢိူၺ်း ၶႂ်ႈၸႂ်ယႃႇလိုမ်းၼႃႇ ၵေႃႈပၼ်ပုၼ်ႈတႃႇႁဝ်း ၸွင်ႇၽႂ်ဢေႇရၢၼ်းမၼ်းမီးၼႆ ၽႂ်ဢၼ်မိူင်းတႆးပိူင်သႂ်ၵႂႃႇ ႁဝ်းဢွၼ်ၽွမ်ႉၸႂ်ႁႅင်း ၶပ်ႉၸႂ်တႃႇ ၽူၺ်ပုၼ်ႈတႃႇႁဝ်း ၸိူဝ်းႁဝ်းၵူၼ်းလုမ်ႈႁၢႆ ၸၢႆးယိင်းဢိူၺ်း ၽွမ်ႉၵၼ်ၶတ်းၸႂ်ၵႂႃႇ ၶႂ်ႈၸႂ်ထိုင်မိူင်းႁဝ်း ဢေႃႈ လုမ်ႈႁၢႆ ၸၢႆးယိင်းဢိူၺ်း ၶႂ်ႈၸႂ်ယႃႇလိုမ်းလႄႈ ၵွပ်ႈဢၼ်ပုၼ်ႈတႃႇႁဝ်း ၸွင်ႇႁဝ်းဢဵတ်းဢၢၼ်းမၼ်းယူႇၼႆ ႁႂ်ႈဢၼ်မိူင်းတႆးပိူင်သဝ်းၵႂႃႇ ႁဝ်းဢွၼ်ၽွမ်ႉသႂ်ႇႁႅင်း ၶတ်းၸႂ်တႃႇလုမ်ႈႁၢႆ ၸၢႆးယိင်း ႁဝ်းဢွၼ်ၽွမ်ႉသႂ်ႇႁႅင်း ၶတ်းၸႂ်တႃႇလုမ်ႈႁၢႆ ၸၢႆးယိင်း။ ၵၢၼ်ႁဝ်းၵူၼ်းၼုမ်ႇၶႃႈ ၼမ်ၵႂၢမ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ လုၵ်ႈလၢၼ်ပီႈၼွင်ႉတႆးမၢဝ်းသၢဝ် ၼင်ႇႁိုဝ်တေမီးတၢင်းႁတ်းႁၢၼ် ပွင်ၵၢၼ်တႃႇတီႈတေလွင်ႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်ႉ တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပီႇၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး လူဝ်ႇမီးသႅင်ၾႆးထွင်ႇ ပၼ်ပိင်ႇၺႃႇ တၢင်းဝူၼ်ႉ တၢင်းႁဵတ်းႁၢင်ႈသၢင်ႈပွင် တူၵ်းထွင်ယူႇၼႂ်းဝၢၼ်ႈမိူင်းလႂ် သၽႃႇဝလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တေပႃးႁဝ်းၶိုၼ်ႈယႂ်ႇ တူဝ်ႈတွၼ်းၵႂႃႇၼႃႈ ၵူၼ်းသိပ်းၵူၼ်းပၢၼ် သိပ်းပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ယူႇၼႂ်းမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆးယဝ်ႉ လုၵ်ႈလၢၼ်ပီႈၼွင်ႉတႆး တဵမ်မိူၵ်ႈတဵမ်လိူင်ႇ တဵမ်ႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃးၵေႃႈတဵမ်လႆႈ ႁိူင်းၵိူင်းၼႂ်းမၢၼ်ႇမီႈဝၢၼ်ႈမိူင်း ထွင်ႇပိူင်ပၼ်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆးယဝ်ႉ တေႁူႉၵုင်ႇၵူၼ်းမုၼ်ငဝ်ႈ မုၼ်ငဝ်ႈ ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ်မဝ်ႇၵႃႈ တၢင်းၵျူဝ်းၸႃး လုၵ်ႈလၢၼ်ပီႈၼွင်ႉတႆးၼၼ်ႉၵေႃႈ တေပဵၼ်ပုၼ်ႈၽွၼ်းလီ တၢင်းယုင်ႈယွင်ႈ တၢင်းလႅၵ်ႈလၢႆႈ ၽူဝ်မေးၵေႃႈ တဵမ်လႆႈပၢႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႉ ၶၢႆပဵတ်ႉ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထၢပ်ႈ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆ တီႈပိူၼ်ႈၵႅတ်းၶူဝ်လဵင်း ယဵပ်ႉၶူဝ်လဵင်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႉပုင်ႇၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပီႇၸေႇ ၶူဝ်းလူႇ ၽူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽူႈပဵၼ်ၸၼေႇ ဝၼ်းသဝ်တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလီယႃးပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ႁႂ်ႈၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢၼ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ၵျွင်းဝတ်ႉၽြႃးသိင် ပိုတ်ႇၽူၺ်ႇၵူႈမိူဝ်ႈၵူႈဝၼ်းၶႃႈ တီႈတေၵႂႃႇၽိတ်ႈပၢင်းပုၵ်ႉၸေႃႇ တေၼင်ႇၽိူၵ်ႇဢၢင်ႇၶဝ်ၶွင်တႄႉတႄႉမႃး ၵဵဝ်ႇၸႃႉႁႂ်ႈၵႂႃႇပုၵ်ႉၸေႃႇ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွင်ဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ၊ ၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ဢိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီဢမ်ႇလႄႈ တေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ။ မိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ပႆႇလီၶႃႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉ တေႃႇၵဝ်ႇတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်း မဝ်ႇၵႃး ႁူပ်ႉထူပ်းၺႃး ၶိင်ႇၼႃႇလီၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ပိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႈ ယုၵ်ႉ ၸိုဝ်ႈဝႃႈ သိၵ်ႉတီႉယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇၵေႃႈလႆႈလီ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈလႆႈလီ ပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးထႅင်ႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈလီ ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇ ပိုတ်ႇၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈလႆႈလီၼႃႇၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်ၵႆႇၽႆးၸပ်းတဵၼ်းတႆႈ ပေႃးၵၢင်ၼႂ် ဢွၼ်တၢင်း 9 မူင်းၵၢင်ၼႂ်ၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈလႆႈသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်ၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျၢတ်ႈႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁႂ်ႈယူႇလူၺ်ႈ ႁႂ်ႈယူႇလႆႈ တေႃႇၸူဝ်ႈလုၵ်ႈၸူဝ်ႈလၢၼ် ႁႂ်ႈမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၸိူဝ်ႉၸၢတ်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ယူႇၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ႁႂ်ႈၸိူဝ်ႉၸၢတ်ႈႁဝ်းၶႃႈ ပီႈၼွင်ႉတႆး ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ တေႃႇပေႃးႁႂ်ႈႁဝ်းၶႃႈၼၼ်ႉ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆ ၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈ ၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉ ႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေးပေႃးဢိမ်ႇ ယၢပ်ႇတီႈၼေႃႈ တွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်ၵူႈ တၢင်ၶူဝ်တၢင်ႁွင်ႇတၢင်ႁႆႈ